မႃး မႃး မႃးၶႃႈ ပီႈၼွင်ႉၶဝ် မႃးၵိၼ်ၶဝ်ႈမုၼ်းၶူၺ်ဝႃႈၼႃႇ။ ၶဝ်ႈမုၼ်းၶူၺ် ၶဝ်ႈမုၼ်းတူင်ၶႃႈ။ ၵႂၢမ်းတႆးႁဝ်းႁွင်ႉပွတ်းၼႆႉ ပွတ်းၵေႃႈ ဢမ်ႇမိူၼ်ၵၼ်။ မႃးၶႃႈ မႃးၶႃႈ။ ပွတ်းတၢၼ်ႇႁွင်ႉမုၼ်းၶူၺ်။ ပွတ်းႁွင်ႇၶဝ်ဝႃႈ ၶဝ်ႈမုၼ်းတူင်ၼႃႇ။ မၼ်းပဵၼ်ၶူၺ်။ ၶဝ်ႈမုၼ်းတူင်ၵေႃႈ ပဵၼ်တူင်ဝႆႉၼၼ်ႉၼႃႇ။ မၼ်းၵေႃႈၸႂ်ႈၼႃႇ ၶွင်ႁဝ်း။ တၢင်းမူႇၸေႊၼမ်ႉၶမ်း ႁွင်ႉယင် ၶဝ်ႈမုၼ်းၶူၺ် ၶဝ်ႈမုၼ်းပၼ်တူင်။ ၶုၼ်မူႇၼႃႇ။ ၼႃႇ ၶဝ်ႈမုၼ်းတူင်ႇ ပဵၼ်ႁႅင်း မီးသၢၼ်ၶေႇမီႇယၢင်ႇၶဝ်ၼႆႉ။ ဢရွႆႇ။ ဝၢၼ်တႄႉၶႃႈ ဝၢၼ်တႄႉၶႃႈ မႃးၶႃႈ ပီႈၼွင်ႉၶဝ်။ ဢရွႆႇ ဝၢၼ်တႄႉ ဝၢၼ်တႄႉ ဝၢၼ်တႄႉ။ ၶဝ်ႈမုၼ်းၶူၺ် ၵမ်ႈၽွင်ႈၵေႃႈ ၶဝ်ႈမုၼ်းတူင်ႇဝႃႈၼႆ။ လီႁွင်ႉၸိူင်ႉႁိုဝ်ၵၼ်ၵေႃႈ ဢမ်ႇႁူႉၼႆ။ ပွတ်းႁွင်ႇၵေႃႈ ႁွင်ႉၶဝ်ႈမုၼ်းတူင်ႇဝႃႈ၊ ပွတ်းၸၢၼ်းၼၼ်ႉ ႁွင်ႉၶဝ်ႈမုၼ်းၶူၺ်ဝႃႈ။ ၵဝ်ၼႃႇ ၵိၼ်တူၺ်းႁႄႉ။ ၶႅမ်ႉၼႃႇၶႃႈ ၶဝ်ႈမုၼ်းတူင်ႇ ၶဝ်ႈမုၼ်းၶူၺ်ႁဝ်းၼႃႇ။ ၶႅမ်ႉ။ ၼင်ႇၵိၼ်တႆးႁဝ်းၼႆႉ မၼ်းဝၢၼ်ၼႆပိူၼ်ႈဢႃႈ။ ၵိၼ်ပဵၼ်ဢဵၼ်ပဵၼ်ႁႅင်း ဢမ်ႇမီးသၢၼ်ၶေႇမီႇသင်ၶႃႈၼႆႉ။ လၢႆးႁဵတ်းၵေႃႈ ဢမ်ႇယၢပ်ႇ၊ လုၵ်ႈၶဝ်ႈပႅင်ႁေၵေႃႈ ႁၢင်ႈႁဵတ်းပဵၼ်သဵၼ်ႈႁေၵေႃႈ ဢဝ်သဵၼ်ႈမႃးၵပ်းၵၼ်ႁေၵေႃႈ ၶူဝ်ႈႁဵတ်းၼႆၼႃႇ။ ဢွၵ်ႇၼမ်ႉဢွႆမႃး ႁူတ်းဢႃႈၼေႃႈ ၵိၼ်လႆႈဢႃႈ။ ဢူဝ်ႈ ၶႅမ်ႉၼႃႇ ဝၢၼ်ၵေႃႈဝၢၼ်ႁေပိူၼ်ႈဢႃႈ။ ၼမ်ႉမၼ်းၵဵမ်ၼမ်ဢႃႈ။ ပဵၼ်လုၵ်ႈဢွၼ်ႇၵၢပ်ႈပၢၼ်မိူဝ်ႈလဵဝ်ၵေႃႈ မေႃႁဵတ်းၵၼ်။ မေႃယူႇ မေႃႁဵတ်းတူၺ်းလႄႈ ယၢင်ႇလုၵ်ႈၶဝ်ႈပႅင် ၼဵဝ်ၼဵဝ်ယဝ်ႉၵေႃႈ ႁဵတ်းပဵၼ်သဵၼ်ႈ ဢဝ်သဵၼ်ႈမႃးၵပ်းၵၼ် ႁႂ်ႈမၼ်းပဵၼ်တူင်ႇ ပွႆႇဝႆႉမေႃႈ။ တၢင်းၵိၼ်တႆးႁဝ်းၼႆႉ ပူႇယႃႈတႃယၢႆးႁဝ်း ဢွၼ်ၵိၼ်ဢွၼ်ႁဵတ်းမႃးၼႆႉ မၼ်းမီးၽွၼ်းလီၼႃႇ တႄႉၵွၼ်ႇၼႃႇ။ ပိၵ်ႉၵၼ်ပႆ။